သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇပဵၼ်ႁိုဝ်ၽွင်ႈၶႃႈ သဵင်ၸႅင်ႈလႅင်းလီယူႇၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၼႆၶႃႈဢေႃႈ။ ၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈၼႆႉ ၸုမ်းတူင်ႉၼိုင်တူင်ႇဝူင်းၵူၼ်း ဢၼ်မီးဝႆႉယူႇတီႈဝဵင်းၵဵင်းမႂ်ႇ ၸိုင်ႈထႆး ႁူမ်ႈၵၼ်သေလႄႈၼႆႉ ၸတ်းႁဵတ်းပၢင်လူႇတၢၼ်းႁႅၼ်းသွမ်းပၼ် ပႃႈၼၢင်းၼူးၼူးမိၼ်ႉ ယွင်ႁူၺ်ႈ ဢၼ်လႆႈလူႉသဵင်ႈၼွၼ်းၽေးၵႂႃႇ လႆႈၶၢဝ်းတၢင်း 1 လိူၼ်တဵမ် တီႈဝတ်ႉၵူႇတဝ်ႇ ဝဵင်းၵဵင်းမႂ်ႇ ၸိုင်ႈထႆး။ ပႃႈၼၢင်းၼူးၼူးမိၼ်ႉၼႆႉၼႆႉ ပဵၼ်လုၵ်ႈယိင်းၸဝ်ႈၾႃႉလူင်ၵဵင်းတုင်ၶႃႈ၊ ပဵၼ်မေးၼၢင်းၸဝ်ႈၸၢင်ႉ ယွင်ႁူၺ်ႈ၊ ၵေႃႉပဵၼ်လုၵ်ႈပႂ်ႉၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႇ ယွင်ႁူၺ်ႈ။ မၼ်းၸဝ်ႈလႆႈလူႉသဵင်ႈၼွၼ်းၽေးၵႂႃႇတီႈႁိူၼ်း တီႈၸိုင်ႈမိူင်းၶႅၼ်ႇၼႃႇတႃႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 11 ပီ 2022။ မၼ်းၸဝ်ႈၼႆႉ ဝၢႆးလင်ၵူပ်ႉၵူႈပဵၼ်ႁိူၼ်းၸွမ်းၸဝ်ႈၸၢင်ႉယွင်ႁူၺ်ႈယဝ်ႉ ၸပ်းၸွမ်းႁွမ်းပႆ ၶၢဝ်းတၢင်းႁဵတ်းၵၢၼ်ၸိူဝ်ႉၸၢတ်ႈၸွမ်း ၸွႆႈထႅမ်ၵၢၼ်တူင်ႇဝူင်းၵူၼ်းတႆး ၵၢၼ်ယုၵ်ႉမုၼ်းပၢႆးပိင်ႇၺႃႇလႄႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႆးမႃးတႃႇသေႇ တေႃႇထိုင်ၸဝ်ႈၸၢင်ႉယွင်ႁူၺ်ႈ လႆႈလူႉသဵင်ႈၼွၼ်းၽေး ၽွင်းမိူဝ်ႈပီ 2004။ ဝၢႆးၼၼ်ႉ ၸဝ်ႈၼၢင်းၼူးၼူးမိၼ်ႉၵေႃႈ ဢိင်ၼိူဝ်ပၢႆးယူႇလီသေ လႆႈယူႇသဝ်းၸွမ်းလုၵ်ႈလၢင်း တီႈမိူင်းၶႅၼ်ႇၼႃႇတႃႇၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တီႈတၢင်းမိူင်းတႆးပွတ်းႁွင်ႇ ဢိတ်းၼိုင်ႈၼႆၶႃႈဢေႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်သိုၵ်း လေႃႇတိုၵ်းသိုၵ်းတဢၢင်း TNLA တီႈၸႄႈဝဵင်းၼမ်ႉသၼ်ႇ ႁၢဝ်ႈႁႅင်း။ ႁိုင်မႃးၶၢဝ်းတၢင်း 5 ဝၼ်း သိုၵ်းမၢၼ်ႈၽဝ်ပႃးႁိူၼ်းယေးၵူၼ်းဝၢၼ်ႈၵုင်းသႃႇ သီႇလင်လႄႈ ၵျွင်းမုၼ်ၸဝ်ႈလင်ၼိုင်ႈ၊ ၵူၼ်းမိူင်းပၢႆႈၽေးသိုၵ်း မီးႁိမ်းၸမ် 2000 ၵေႃႉယဝ်ႉ။ သိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်း လေႃႇတိုၵ်းတီႈၼမ်ႉသၼ်ႇ ၸဵမ်မိူဝ်ႈဝၼ်းထီႉ 7 မႃး တေႃႇထိုင်ဝၼ်းမိူဝ်ႈၼႆႉ ၸႂ်ႉပႃးႁိူဝ်းမိၼ်သိုၵ်း ႁႅတ်ႉသၵီး လၢႆလၢႆလမ်း ယိုဝ်းတိုၵ်းပႃးတီႈပၢင်သဝ်းတပ်ႉသိုၵ်းတဢၢင်း ႁိမ်းဝၢၼ်ႈၵုင်းသႃႇ ဝၢၼ်ႈႁူဝ်းမၢင်း ဢၼ်မီးၸဵင်ႇၸၢၼ်းဝၼ်းတူၵ်း ဝဵင်းၼမ်ႉသၼ်ႇၼႆ ၽူႈၼမ်းၼႂ်းၵူႈလွင်ႈလွင်ႈသိုၵ်းတဢၢင်း TNLA တႃႉၽူင်းၵျေႃႇ တွပ်ႇဝႆႉတီႈသိုဝ်ႇၶၢဝ်ႇ VOA။ တေႃႇထိုင်ဝၼ်းထီႉ 11 ၼႆႉ သွင်ၾၢႆႇတိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ႁၢဝ်ႈႁႅင်း။ ၾၢႆႇသိုၵ်းမၢၼ်ႈ တိုၵ်ႉမီးဢဵၼ်ႁႅင်းမွၵ်ႈ 200 ယူႇယူႇသေ ပိုတ်းယိုဝ်းတၢင်း တီႈမီးပၢင်သဝ်းတပ်ႉသိုၵ်းတဢၢင်း ယူႇသဝ်းဝႆႉ။ လိူဝ်ၼၼ်ႉ သိုၵ်းမၢၼ်ႈ တင်းၼမ်ႉတူဝ်ႈမၢၼ်ႈၸမ်ၸိူဝ်းၼႆႉၵေႃႈ သူင်ႇဢဵၼ်ႁႅင်းသိုၵ်း တၢင်းဝဵင်းၼမ်ႉသၼ်ႇၸိူဝ်းၼႆႉထႅင်ႈ။ ၵူၼ်းဝၢၼ်ႈဢၼ်လႆႈပၢႆႈသိုၵ်း ပဵၼ်ပီႈၼွင်ႉတႆး ပီႈၼွင်ႉလွႆ လႄႈ ပီႈၼွင်ႉၶၢင်ၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈၼႆႉ ပဵၼ်ထဝ်ႈယိင်းၵေႃႉၼိုင်ႈ ၼႂ်းၸႄႈဝဵင်းလၢင်းၶိူဝ်း မိူင်းတႆးပွတ်းၸၢၼ်း ပဵၼ်ၸဵပ်းတီႈၶေႃးၾၢႆႇၶႂႃ လူဝ်ႇတၢင်းၸွႆႈထႅမ် တႃႇယူတ်းယႃၽႃႇတတ်းၼႆၶႃႈ။ မႄႈထဝ်ႈၼွၼ်း ဢႃႇယုလႆႈ 67 ပီ ယူႇဝၢၼ်ႈၼႂ်းၵူတ်ႉ ၸႄႈဝဵင်းလၢင်းၶိူဝ်း ပဵၼ်ၸဵပ်းတီႈၶေႃးမႃး ၶၢဝ်းတၢင်းပီပၢႆ ယၢမ်းလဵဝ်ၼႆႉ ထိုင်တီႈဢမ်ႇလၢတ်ႈၵႂၢမ်းလႆႈ။ တီႈၸဵပ်းၼၼ်ႉၼႆႉ ၶူပ်းၶူပ်းၶိုၼ်ႈၶိုၼ်ႈ ၶူမ်ၶူမ်ၵၢႆၵၢႆ ဢမ်ႇၸၢင်ႈၼွၼ်းလႆႈတင်းၶိုၼ်းၼႆၶႃႈၼေႃႈ၊ ဢမ်ႇၸၢင်ႈလပ်းၸၢင်ႈၼွၼ်းလႆႈၼႆၶႃႈ။ ယၢမ်းလဵဝ်လႄႈ သမ်ႉၶဵမ် 1 ဝၼ်းလႆႈၼႆႉ သၢမ်ပွၵ်ႈ။ မေႃယႃၸႄႈဝဵင်း ႁႂ်ႈဢဝ်ၵႂႃႇၽႃႇတတ်း တီႈႁူင်းယႃဝဵင်းလူင်တူၼ်ႈတီး တေလႆႈသဵင်ႈငိုၼ်းမွၵ်ႈ 10 သႅၼ်ပျႃး။ ၵူၺ်းၵႃႈ လုၵ်ႈလၢင်းသမ်ႉ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈလႄႈ ဢမ်ႇမီးငိုၼ်းတႃႇဢဝ်ၵႂႃႇယူတ်းယႃ ယၢပ်ႇၽိုတ်ႇၵိၼ်းၸႂ်လိူဝ်ႁႅင်း ၼႆ ၸဝ်ႈၸၢင်းၸဝ်ႈၼိုင်ႈ ဢၼ်တူင်ႉၼိုင်ၼႂ်းၸုမ်းသင်ႇၶႃႇ မိုဝ်းမႅတ်ႉတႃႇၸိုင်ႈတႆး လၢတ်ႈၼႄၼင်ႇၼႆ။ ၵွပ်ႈပိူဝ်ႈၼႆလႄႈ သင်ဝႃႈမီးၽူႈမီးၼမ်ႉၸႂ်လီ ၶႂ်ႈၵမ်ႉၸွႆႈငိုၼ်းတွင်း တႃႇၵႃႈယူတ်းယႃ မႄႈထဝ်ႈပေႃးၼႆၸိုင်ၼႆ ၵပ်းသိုပ်ႇတွင်ႈထၢမ်လႆႈတီႈ ၾဵတ်ႉသ်ပုၵ်ႉ ၶွင် မိုဝ်းမႅတ်ႉတႃႇ ၾွင်ႇတေးသျိၼ်း ၼႆၼေႃႈ ဢုပ်ႇလၢတ်ႈတေႃႇၵမ်ႉၸွႆႈလႆႈၵမ်းသိုဝ်ႈ ဝႃႈၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းလူင်တူၼ်ႈတီးၶႃႈ။ တီႈဝဵင်းလူင်တူၼ်ႈတီးၼႆႉ သိုၵ်းမၢၼ်ႈယိုတ်းမိူင်း သႂ်ႇၶိူင်ႈၵဵပ်းႁၢင်ႈ ၵွင်ႈထၢႆႇ CCTV တီႈဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်း ဢၢၼ်းသႂ်ႇမွၵ်ႈ 30 လုၵ်ႈၼႆၶႃႈဢေႃႈ။ တႄႇဝၼ်းထီႉ 10 လိူၼ်ထူၼ်ႈထီႉ 12 ၼႆႉၶႃႈ တီႈသဵၼ်ႈတၢင်းဢၼ်လမ်ႇလွင်ႈ မိူၼ်ၸိူင်ႉၼင်ႇ သဵၼ်ႈတၢင်းသီႇယႅၵ်ႈၾႆးၶဵဝ်ၾႆးလႅင် သဵၼ်ႈတၢင်းလဵပ်ႈဝဵင်း ၼႂ်းဝဵင်းလူင်တူၼ်ႈတီးၸိူဝ်းၼႆႉ ႁွင်ႈၵၢၼ်လူင်ပွင်ၸိုင်ႈတႆးသိုၵ်းမၢၼ်ႈ မႃးႁၢင်ႈဝႆႉ မႃးႁၢင်ႈသႂ်ႇဝႆႉထႅင်ႈ ၵွင်ႈထၢႆႇ CCTV ၼႆဢေႃႈ။ ဝဵင်းလူင်တူၼ်ႈတီးၼႆႉ ပဵၼ်ဝဵင်းမီးလုမ်းလူင်ပွင်ၸိုင်ႈၸႄႈမိူင်း ပၵ်းငဝ်ႈဝႆႉ ၵူၼ်းမိူင်းၵႂႃႇမႃးၵိုၼ်းၶွၼ်ႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ၽူႈလၵ်ႉၸၵ်းၶူတ်ႉလိူင်ႇၼမ်ႁႅင်း လိူဝ်ၼၼ်ႉၼႆ ယၢမ်ႈပဵၼ်မၢၵ်ႇတႅၵ်ႇ ႁဵတ်းႁႂ်ႈၵူၼ်းလႆႈမၢတ်ႇၸဵပ်းလႆႈလူႉတၢႆ။ သိုၵ်းမၢၼ်ႈပလိၵ်ႈမၢၼ်ႈ ဢမ်ႇတွၼ်ႉတီႉၺွပ်းလႆႈတူဝ်ၽူႈလၵ်ႉၵူၼ်းၸူၼ်မႃးသေပွၵ်ႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းတွၼ်ႈဝဵင်းလူင်တူၼ်ႈတီး ပီႈၼွင်ႉၶႃႈထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇပဵၼ်ႁိုဝ်ၽွင်ႈၶႃႈ သဵင်ၸႅင်ႈလႅင်းလီယူႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ လုၵ်ႉတီႈဝဵင်းလူင်တူၼ်ႈတီးယဝ်ႉ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆဢေႃႈ ပီႈၼွင်ႉႁဝ်း။ ၼၢင်းယိင်းသၢဝ်ဢွၼ်ႇၵေႃႉၼိုင်ႈ တီႈဝဵင်းမၢၼ်ႈတူင်ႇ မိူင်းတႆးပွတ်းႁွင်ႇ ၽိတ်းမေႃးၵၼ်တင်းမၢဝ်ႇမၼ်းၼၢင်းသေလႄႈ ၵိၼ်ယႃႈၵွင်ႉၶႃႈတူဝ်တၢႆၶိုၼ်းၶႃႈ။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ မႃႉလူၺ်းဢီႇသႅင် ဢႃႇယုလႆႈ 23 ပီ ပဵၼ်ၵူၼ်းဝၢၼ်ႈႁူဝ်တူင်ႈ ဝဵင်းမၢၼ်ႈတူင်ႇ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 12 ၼႆႉ ၽိတ်းမေႃးၵၼ်တင်းမၢဝ်ႇမၼ်းၼၢင်းသေလႄႈ ၵိၼ်ယႃႈမိူဝ်ႇသေ ပဵၼ်ၵိၼ်းႁႅင်းၼႆၶႃႈဢေႃႈ။ ၵူၼ်းႁူမ်ႈႁိူၼ်းၼႅတ်ႈဢဝ်သူင်ႇၵႂႃႇတီႈႁူင်းယႃ ၵူၼ်းႁူမ်ႈႁိူၼ်းၼႅတ်ႈဢဝ်သူင်ႇယူတ်းယႃတူဝ် တီႈႁူင်းယႃမၢၼ်ႈတူင်ႇ ဝႃႈၼႆသေတႃႉ ဢမ်ႇတၼ်းၶိုတ်းသၢႆၸႂ်သေလႄႈ လႆႈလူႉသဵင်ႈၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၽိတ်းၵၼ်တင်းၵေႃႉပဵၼ်မၢဝ်ႇသေလႄႈ ၼႆၵိၼ်ယႃႈၵွင်ႉၶႃႈၼေႃႈ ဢဝ်ၵႂႃႇႁူင်းယႃယူႇသေတႃႉၵေႃႈ ယႃဢမ်ႇတၼ်းၶိုတ်းလႄႈ လူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မိူဝ်ႈၵေႃႉလဵၵ်ႉၵေႃႉလႅင် ပီႈၼွင်ႉၶႃႈတေၵႆႉၵႆႉလႆႈငိၼ်းၶႃႈၼေႃႈ ဢမ်ႇၼၼ်ၵေႃႈ ယၢမ်ႈတူၺ်းၼႂ်းၸိူင်းၼႆၶႃႈၼႃႇ ၼႆႉၵေႃႈလီၵူဝ်ဝႆႉၼင်ႇၵဝ်ႇၶႃႈၼႆႉ။ သွင်ၽူဝ်မေးၵူၼ်းဢႅဝ်ႇမိူင်းၶႃႈ ၸူဝ်းၵၼ်ၵႂႃႇဢႅဝ်ႇပၢင်ႇလၢႆႇသေလႄႈ ၵႂႃႇလဵၼ်ႈၼမ်ႉပၢင်ႇလၢႆႇ တီႈတႃႈၼမ်ႉၶီႇဝႃႇၵပူႇ တီႈၵုၼ်မႃးဝီး ၸႄႈမိူင်းႁႃးဝၢႆး ၸိုင်ႈမိူင်း US ၶႃႈ။ ၼႆႉၵေႃႈ ၺႃးပႃၶလၢမ်လမ်းၶူပ်းၶႃႈၼႃႇ ၵေႃႉပဵၼ်ၽူဝ်တႄႉၵေႃႈ ပၢႆႈလွတ်ႈယူႇ ၵေႃႉပဵၼ်မေးတႄႉၵေႃႈ ႁၢႆလၢႆဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈထီႉ 12 ၼႆႉၶႃႈၼေႃႈ ၽွင်းၶဝ်သွင်ၵေႃႉၽူဝ်မေး ၵႂႃႇလဵၼ်ႈၼမ်ႉ ဢၼ်ႁၢင်ႇၵႆၵၼ်တင်းႁၢတ်ႇသၢႆး ၶီႇဝႃႇၵပူႇ မွၵ်ႈ 18 ၼၼ်ႉၶႃႈ မီးပႃၶလၢမ် ပေႃႇမႃးလမ်းၶႃသွင်ၵေႃႉၽူဝ်မေးၶႃႈဢေႃႈ။ ၵေႃႉပဵၼ်ၽူဝ်မၼ်း ဢၼ်လွတ်ႈမႃးၼၼ်ႉ လၢတ်ႈတီႈပလိၵ်ႈဝႃႈ ၶႃႈလိုပ်ႈပႃၶလၢမ်ယူႇၵေႃႈ ပႃၼၼ်ႉဢမ်ႇပၢႆႈသေၵူၺ်း ဢမ်ႇၵႃး လမ်းမႃးတိၵ်းတိၵ်းလႄႈ မေးၼၢင်းမၼ်းၼႆႉ ဢဝ်ႁၢႆၵႂႃႇၶႃႈ။ တူဝ်မၼ်းၸၢႆးတႄႉၵေႃႈ ၼႅတ်ႈလုၺ်းၼမ်ႉ ၶိုၼ်ႈၾင်ႇၶိုၼ်းသေ လွတ်ႈၽေးလီငၢမ်းဝႃႈၼႆ။ ၽွင်းၸဝ်ႈၼႃႈတီႈပလိၵ်ႈလႄႈ ၽူႈမီးပုၼ်ႈၽွၼ်း ၸုမ်းလမ်ၼမ်ႉ ၵႂႃႇၸွႆႈႁႃတႄႉၵေႃႈ ဢမ်ႇႁၼ်ၼႃႇၼေႃႈ ႁၼ်သိူဝ်ႈၶူဝ်းလုၺ်းၼမ်ႉ မေးၼၢင်းမၼ်းၵူၺ်း မီးဝႆႉယူႇတီႈၼႂ်းၵႄႈမၢၵ်ႇႁိၼ် မၢၵ်ႇၽႃ ႁိမ်းႁွမ်း ဢၼ်ၶႃထူပ်းပႃၶလၢမ်ၼၼ်ႉၼႆဢေႃႈ။ ၵူၺ်းၵႃႈဝႃႈ တူဝ်မၼ်းၼၢင်းတႄႉၵေႃႈ ႁၢႆလၢႆဝႆႉ ႁႃဢမ်ႇပႆႇႁၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၶၢတ်ႈလမ်းဝႃႈ တေထုၵ်ႇၺႃးပႃ ၵၢပ်ႈၵိၼ်ၵႂႃႇယဝ်ႉ ႁဵတ်းၼႆဢေႃႈ။ တီႈၵုၼ်မႃးဝီးၼႆႉ ပႃၶလၢမ်လိူင်ႇၶႃႈ ပေႃးဝႃႈၵႂႃႇလဵၼ်ႈၼမ်ႉပူၼ်ႉၶဵတ်ႇပိုၼ်ႉတီႈဢၼ်ႁၢမ်ႈဝႆႉ ပေႃးၼႆၸိုင် ၵႆႉၺႃးပႃၶလၢမ်မႃးႁဵတ်းၽေးတေႃႇၶႃႈဢေႃႈ။ မိူဝ်ႈပီ 2019 ၼၼ်ႉၵေႃႈၼႆ မီးၽူႈၸၢႆးၵူၼ်းဢႅဝ်ႇမိူင်းၵေႃႉၼိုင်ႈ ဢႃႇယု 65 ပီ ၺႃးပႃၶလၢမ်လမ်းႁဵတ်းႁႅဝ်ၵေႃႈ လႆႈလူႉတၢႆၵႂႃႇၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းပွတ်းယမ်ယမ်ၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၵုၼ်ႁႃးဝၢႆးၼႆႉၼႆ မၼ်းၸိုဝ်ႈသဵင်ယႂ်ႇၶႃႈၼေႃႈ မၼ်းၸိုဝ်ႈသဵင်ယႂ်ႇ ၸိုဝ်ႈသဵင်လိုဝ်းလင်ႁႅင်းၼႃႇ ပၢင်ႇလၢႆႇၵေႃႈ ႁၢင်ႈလီၸိူင်ႉၼႆ ၵူၼ်းၵႂႃႇလႄႇၵႂႃႇဢႅဝ်ႇၵၼ်ၵေႃႈ ၼမ်ၼႃႇၼၼ်ႉၼႃႇၼႃႇ။ တီႈၼၼ်ႈမီးဝႆႉပႃၶလၢမ် ပႃၶလၢမ်လိူင်ႇၼႆၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁဝ်း ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။